ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းမီးဝီႇတီႇဢူဝ်ႇ လၢႆးလူင်း လိၵ်ႈတႆးပၢင်လူင် သႂ်ႇၼႂ်းထူဝ်းရသပ်းမိၵ်ႈ ဝီႇဝူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ဝီႇဝူဝ်ႇ Y ဢၼ်ၼႆႉၵေႃႈပဵၼ် ဝီႇဝူဝ်ႇ Y31 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးတူၺ်းတီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၸႂ်ႈၶႃႈၼေႃႈ။ ဢၼ်ၼႆႉ ၶေႃႈမုၼ်းဝႃးသျိၼ်း ဢၼ်ၼႆႉၶႃႈ ပဵၼ် ဝီႇဝူဝ်ႇ Y31 ၼႆႉၶႃႈၼေႃႈ။ ဢႅၼ်ႇတရွႆႉ ဝႃးသျိၼ်း 5.1 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈ တတ်းၾွၼ်ႉပၢင်လူင်သႂ်ႇၼႂ်း ဝီႇဝူဝ်ႇ ၼႆႉ ယၢပ်ႇသင်ၶႃႈၼေႃႈ။ ဢၼ်ၼႆႉငၢႆႈငၢႆႈဝႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေလႆႈ လူတ်ႇ ၵႂႃႇလူတ်ႇ ၾွၼ်ႉမၼ်းတီႈတၢင်းဢိၼ်ႇထိူဝ်ႇၼႅတ်ႉၶႃႈၼေႃႈ။ တီႈတၢင်းၾဵတ်ႉပုၵ်ႉ ဝႃႈၸိူင်ႉၼႆၵေႃႈ မီးပိူၼ်ႈဢဝ်ၶိုၼ်ႈယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပဵၼ်ၸဝ်ႈတႆးၼုမ်ႇၶဝ် ပဵၼ်ဝႅပ်ႉသၢႆႉတႆးႁဝ်း ၵူႈတီႈမၢင်တီႈၸိူဝ်းၼၼ်ႉ ပိူၼ်ႈတေဢဝ်ၶိုၼ်ႈဝႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ၶႃႈႁဝ်းလႆႈမႃးတီႈဝႅပ်ႉသၢႆႉၸဝ်ႈတႆးၼုမ်ႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၾဵတ်ႉပုၵ်ႉၵေႃႈမီးၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈဢဝ်ၶိုၼ်ႈပၼ်။ ဢၼ်ၼႆႉၵေႃႈ ၶႃႈႁဝ်းဢဝ်ၶွမ်းလူတ်ႇမႃးၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းတေမီး ဝီႇဝူဝ်ႇ ထိမ်း ၾွၼ်ႉ မၼ်းတေမီး ၼမ်ႉမၢဝ်း ၼမ်ႉၶူင်း ဢႃႇဝႃႇ ယူႇၼီႇၶူတ်ႉ ပၢင်လူင် ၸိူဝ်းၼႆႉၵေႃႈ မီးၶူပ်းၶႃႈၼေႃႈ။ ၶႃႈႁဝ်းလူတ်ႇမႃးတီႈၼၼ်ႈၶႃႈ။ ၶီးပွတ်ႉတႄႉၵေႃႈ လူတ်ႇဢဝ်ၼႂ်း ပလေးသတူဝ်းၵေႃႈလႆႈၶႃႈၼေႃႈ ပၢင်လူင်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးဝႃႈႁဝ်းလူတ်ႇမႃးယဝ်ႉၼႆ ဢၼ်ၼၼ်ႉၵေႃႈ ဢဝ်ထူဝ်းရသပ်းလူတ်ႇဝႆႉၵေႃႈလႆႈယူႇၶႃႈၼေႃႈ။ ဢဝ်ၾူၼ်းႁဝ်းလူတ်ႇဝႆႉၵေႃႈလႆႈၶႃႈ။ ဢၼ်ၼႆႉ ၶႃႈႁဝ်းလႆႈဢဝ်ၶွမ်းလူတ်ႇမႃးႁႄ ဢဝ်သႂ်ႇဝႆႉၼႂ်းမႅမ်ႇၼႂ်းလဵၵ်ႉလဵၵ်ႉၼႆႉဝႆႉၶႃႈၼေႃႈ။ ဢေႃႈၶႃႈ ၵေႃႈဢဝ်သႂ်ႇၼႂ်း SD ၵၢတ်ႉၼႆႉၶႃႈ။ ဢၼ်ၼႆႉ ၶႃႈႁဝ်းၵေႃႈ သႂ်ႇၼႂ်းၶွမ်းႁႄ ၵွပ်ႉသႂ်ႇၼႂ်း SD ၵၢတ်ႉၼႆႉ ဢဝ်မႃးသႂ်ႇတီႈၼႆႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈ ၵႂႃႇလူတ်ႇၶီးပွတ်ႉမႃးၵွၼ်ႇၵေႃႈလႆႈၶႃႈၼေႃႈ။ ဢၼ်ၼႆႉ ၶီးပွတ်ႉမၼ်းၼႆႉ တေမီး ၶဝ်ႈၼႂ်း ပလေးသတူဝ်းၶႃႈ။ ဢေႃႈၶႃႈ ႁဝ်းၶႃႈ ၽိမ်းႁႃဝႃႈ ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ၼႆႉၶႃႈ PANG ဢၼ်ၼႆႉၶႃႈ မၼ်းတေၶိုၼ်ႈမႃးပဵၼ် ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလိူၵ်ႈဢဝ်ဢၼ်တၢင်းၼိူဝ်ၼႆႉၶႃႈၼေႃႈ။ သႂ်ႇပၢင်လူင်ၾွၼ်ႉ တီႈဢၼ်မီးယူႇၼၼ်ႉ ပေႃးပဵၼ်သႅမ်သုင်းတႄႉ တေလႆႈၶႃႈ။ ဢၼ်ၼႆႉ ပဵၼ်ဝီႇဝူဝ်ႇၼႆႉၶႃႈၼေႃႈ။ မိၵ်ႈဝီႇဝူဝ်ႇၼႆႉ ဢၼ်ပဵၼ်ၵၢၼ်ၶႃႈၼေႃႈ။ ႁဝ်းၶႃႈတေလႆႈၸႂ်ႉ ဝီႇဝူဝ်ႇထိမ်း တီႈဢၼ် ၽူႈၶူင်သၢင်ႈတႆးႁဝ်းၶဝ် ႁဵတ်းဢွၵ်ႇမႃးပဵၼ် တႃႇတွၼ်ႈတႃႇသႂ်ႇလိၵ်ႈတႆးႁဝ်းၼၼ်ႉၶႃႈၼေႃႈ။ ၸႂ်ႉဢၼ်ၼၼ်ႉ ၸွင်ႇတေလႆႈၶႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ လူတ်ႇ ပႅၼ်ႈၽိမ်းၶီးပွတ်ႉမၼ်းမႃးၵွၼ်ႇၶႃႈၼေႃႈ။ ဢေႃႈၶႃႈ သင်ဝႃႈႁဝ်းလူတ်ႇမႃး ႁဝ်းၵေႃႈပိုတ်ႇတူၺ်းၶႃႈၼေႃႈ။ ဢၼ်ၼႆႉ ပႅၼ်ႈၽိမ်းမၼ်းလၢႆလၢႆၵူၺ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းတေႁၼ်ပႃးလိၵ်ႈတႆးယူႇၶႃႈၼေႃႈ တီႈၼႂ်းဢႅပ်ႉၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈတီႈလိူၵ်ႈၶႃႈ။ ဢၼ်ၼႆႉႁဝ်းၶႃႈတေဢဝ်လိၵ်ႈႁၢင်ႈလၢႆလၢႆၼႆႉ ႁဝ်းၶႃႈၼႂ်းၶီးပွတ်ႉဢၼ်ၼႆႉ တေဢဝ်ယၢင်ႇၼႆ ႁဝ်းၶႃႈၵေႃႈၵူတ်းတဵၵ်းထုၵ်ႇဝႆႉၵူႈဢၼ်ၶႃႈၼေႃႈ။ ဢၼ်ၼႆႉၶႃႈ မီးယူႇႁႃႈဢၼ်ၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈဝႆႉၸိူင်ႉၼႆ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ တီႈၼႆႈမီးဢၼ်ၼိုင်ႈၶႃႈ။ ႁဝ်းၶႃႈတေလၢတ်ႈၼႄၵွၼ်ႇၶႃႈၼေႃႈ။ ဢၼ်ၼႆႉၶႃႈ မီးပၢင်လူင် ၾလိပ်ႉၾွၼ်ႉ ၼႆၶႃႈၼေႃႈ။ ဢၼ်ၼႆႉ ၾွၼ်ႉပၢင်လူင် ဢၼ်ၼႆႉမၼ်းပဵၼ်တွၼ်ႈတႃႇ ဢွပ်ႉပူဝ်ႇ ၼႆႉတေလႆႈယူႇၶႃႈၼေႃႈ။ ဢွပ်ႉပူဝ်ႇ ႁႄႉ ၵပ်းသႅမ်သုင်းၼႆႉၵေႃႈ မၢင်လုၼ်ႈၵေႃႈတေၸႂ်ႉလႆႈၶႃႈၼေႃႈ။ ႁဝ်းၶႃႈ လူဝ်ႇၵႂႃႇပိၼ်ႇတီႈၾွၼ်ႉသတၢႆႇမၼ်းၵူၺ်းၶႃႈၼေႃႈ။ ပႆႇပိၼ်ႇၾွၼ်ႉၵေႃႈ မၼ်းၵေႃႈတေဢၢၼ်ႇလႆႈၵမ်းလဵဝ်ၶႃႈ။ တႄႇဝႃႈ ဝီႇဝူဝ်ႇၼႆႉ မၼ်းတေႁဵတ်းဢဝ်ၸိူင်ႉၼၼ်ဢမ်ႇလႆႈၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ လူတ်ႇပႅၼ်ႈၽိမ်းမၼ်းမႃးယဝ်ႉၶႃႈၼေႃႈ။ ၶီးပွတ်ႉမႃးယဝ်ႉၼႆၶႃႈ။ ႁဝ်းၶႃႈၵေႃႈ ၵႂႃႇၸၢမ်းပေႃႉတူၺ်းၶႃႈၼေႃႈ။ ဢမ်ႇပႆႇလႆႈလူင်းၾွၼ်ႉမၼ်းၶႃႈၼႃႇ။ ဢၼ်ၼႆႉ ႁဝ်းၶႃႈၵေႃႈ မႃးတီႈၽႃႇသႃႇၶီးပွတ်ႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးပိုတ်ႇ တွင်ႈတေလႆႈပိုတ်ႇဢၼ်ၼႆႉၵွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပိုတ်ႇၼႆ ႁဝ်းၵႂႃႇႁႃၽိမ်းၼႆ ႁဝ်းၵႂႃႇႁႃပေႃႉ ၶီးပွတ်ႉပၢင်လူင် ဢၼ်ႁဝ်းလူတ်ႇလူင်းမႃးၼၼ်ႉ ႁႂ်ႈလူတ်ႇလူင်းမႃးယဝ်ႉ ႁႂ်ႈ ပေႃးတေပေႃႉမႃး ႁႂ်ႈဢမ်ႇဢွၵ်ႇမႃးၼႆ ၸိူင်ႉၼႆၶႃႈၼေႃႈ။ ႁဵတ်းသင်လႄႈ မၼ်းဢမ်ႇဢွၵ်ႇၼႆ ႁဝ်းၶႃႈၵေႃႈ တေလႆႈမႃးပိုတ်ႇတီႈၼႆႈၵွၼ်ႇၶႃႈ။ ပေႃးဢမ်ႇပိုတ်ႇၼႆ မၼ်းတေဢမ်ႇမႃးပၼ်ႁႂ်ႈႁဝ်းပေႃႉလိၵ်ႈၶႃႈၼေႃႈ။ ဢၼ်ၼႆႉၵေႃႈ ယႃႇလိုမ်းၵၼ်ၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးပိုတ်ႇ ႁႂ်ႈမၼ်းႁဵတ်းၵၢၼ်ၶႃႈယဝ်ႉၶႃႈၼေႃႈ။ တီႈႁဝ်းလူတ်ႇမႃးၼၼ်ႉ သင်ၸိူဝ်ႉဝႃႈလူတ်ႇမႃးလၢႆလၢႆ ဢမ်ႇလႆႈမႃးတင်ႈတီႈၼႆႈၼႆ မၼ်းတေၸႂ်ႉဢမ်ႇလႆႈၶႃႈ။ ဢေႃႈၶႃႈ ႁဝ်းၶႃႈမႃးပေႃႉတူၺ်းၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးၽိမ်းတူၺ်းမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ပႅၼ်ႈၽိမ်း တီႈဢၼ်တိတ်းမႃးၼႂ်းၶိူင်ႈ ဝီႇဝူဝ်ႇ ၶႃႈၼေႃႈ။ ဢွၼ်တၢင်းသုတ်း ပေႃးႁဝ်းတေပိၼ်ႇပႅၼ်ႈၽိမ်းမၼ်းၼႆ ႁဝ်းၶႃႈတေလႆႈပိၼ်ႇတၢင်းၼိူဝ်ၼႆႉၶႃႈ။ မၼ်းတေမီးတၢင်းၼိူဝ်ၼႆႉၶႃႈ။ ႁဝ်းၶႃႈတေလႆႈလၢၵ်ႈလူင်းမႃးဢိတ်းၼိုင်ႈၶႃႈၼေႃႈ။ လၢၵ်ႈလူင်းမႃး ဢေႃႈၶႃႈ လၢၵ်ႈလူင်းမႃး ပေႃးႁဝ်းလၢၵ်ႈလူင်းမႃးတၢင်းတႂ်ႈၼႆႉၼႆ မၼ်းတေမီးတီႈၶီးပွတ်ႉၶဵဝ်ၶဵဝ်ၼႆႉၶႃႈၼေႃႈ၊ တီႈပိၼ်ႇၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈပိၼ်ႇတီႈၼႆႈၶႃႈ။ မၼ်းတေဢွၵ်ႇမႃးၸိူင်ႉၼႆ ႁဝ်းၶႃႈၵေႃႈလိူၵ်ႈဢဝ်ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးပဵၼ်ပႅၼ်ႈၽိမ်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးလိူၼ်ႈတူၺ်းၶႃႈ။ ဢၼ်ၼႆႉပဵၼ်လိၵ်ႈတႆးမၢဝ်းၶႃႈၼေႃႈ။ ဢၼ်ၼႆႉဢွၵ်ႇယဝ်ႉၶႃႈၼႃႇ။ ဢၼ်ၼႆႉမၼ်းသႂ်ႇမႃးပႃးၵမ်းလဵဝ်ၶႃႈ။ ထီႉသွင် ဢၼ်ၼႆႉဢမ်ႇဢွၵ်ႇၶႃႈၼေႃႈ။ ၼႆႉၶႃႈ မၼ်းတေဢွၵ်ႇဢမ်ႇထုၵ်ႇၶႃႈၼေႃႈ။ ပေႃးဝႃႈႁဝ်းၽိမ်းၼႆ မၼ်းတေဢွၵ်ႇ မၼ်းၸင်ႇပႅပ်ႇ မၼ်းၸင်ႇဝႃႈႁဝ်းၶႃႈၽိမ်းၸၢႆးၼႆၶႃႈၼေႃႈ။ ၸႃႉ ပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆးၼႆ ၼႆႉၶႃႈ။ တီႈတႂ်ႈၼႆႉ မၼ်းဢွၵ်ႇၸၢႆးသေတႃႉၵေႃႈ ဢၼ်ၼႆႉပုင်ႇတႅၵ်ႈဝႆႉၶႃႈၼေႃႈ။ တၢင်းၼိူဝ်ၼႆႉ တီႈဢၼ်ႁဝ်းပေႃႉၼၼ်ႉ မၼ်းတေဢွၵ်ႇပဵၼ်မိူၼ်ၸိူင်ႉလိၵ်ႈမၢၼ်ႈဝႆႉၶႃႈၼေႃႈ။ မၼ်းတေဢမ်ႇဢွၵ်ႇၶႃႈ။ ပေႃးဝႃႈႁဝ်းၶႂ်ႈမၼ်းဢွၵ်ႇၼႆ တေလႆႈၵႂႃႇတင်ႈၾွၼ်ႉထႅင်ႈတီႈၶႃႈၼေႃႈ။ တီႈဢၼ်ၶႃႈဝႃႈမိူဝ်ႈၵႆႈၼၼ်ႉၶႃႈၼႃႇ။ ဢၼ်ၼႆႉလိၵ်ႈမၢၼ်ႈၶႃႈ။ လိၵ်ႈမၢၼ်ႈၼႆႉ လိၵ်ႈမၢၼ်ႈၼႆႉၵေႃႈ ၽိမ်းဢမ်ႇလႆႈၶႃႈၼေႃႈ။ ဢၼ်ၼႆႉမၼ်းတေၾင်လိၵ်ႈမၢၼ်ႈ ၸေႃႇၵျီႇ မႃးၼႂ်းၶိူင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈတေၸႂ်ႉပၢင်လူင် ယူႇၼီႇၶူတ်ႉၼႆ ႁဝ်းၶႃႈတေၸႂ်ႉပႅၼ်ႈၽိမ်းဢၼ်ၼႆႉ ႁႂ်ႈမႃးပေႃႉဢမ်ႇလႆႈၶႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇပႆႇလႆႈသႂ်ႇၾွၼ်ႉမၼ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢၼ်ၼႆႉႁူႉယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတီႈၾွၼ်ႉတီႈႁဝ်းလူတ်ႇမႃး တႃႇတေလူင်းႁႂ်ႈသႂ်ႇ SD ၵၢတ်ႉ ႁႂ်ႈမႃးသဵပ်ႇၼၼ်ႉၶႃႈၼႃႇ။ ႁဝ်းၶႃႈၶဝ်ႈၵႂႃႇတီႈၾၢႆႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးလိူၵ်ႈတီႈပဵၼ် APK ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၵႂႃႇႁႃဢဝ်ၼႂ်း SD ၵၢတ်ႉၼႆႉၶႃႈၼေႃႈ။ ႁဝ်းဝႃႈႁဝ်းသႂ်ႇဝႆႉၼႂ်းမႅမ်ႇၼႆႉၵေႃႈ မၼ်းၵေႃႈတေမီးၼႂ်းမႅမ်ႇၼႆႉၶႃႈ။ ဢၼ်ၼႆႉၶႃႈ SD ၵၢတ်ႉတီႈၼႆႈၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ႁဝ်းၶႃႈမႃးႁႃတူၺ်း ဝီႇဝူဝ်ႇ ထီမ်း တီႈၶႃႈႁဝ်းသႂ်ႇမႃးဝႆႉၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ၶႃႈႁဝ်းလူတ်ႇမႃးႁႄၵဵပ်းဝႆႉတီႈၼႂ်းၼႆႉၶႃႈၼေႃႈ၊ ၼႂ်းမႅမ်ႇၼႆႉၶႃႈ။ ၼႂ်း SD ၵၢတ်ႉ တီႈၶႃႈႁဝ်းၵူႈထုတ်ႇမႃးၼၼ်ႉ မၼ်းတေယူႇၼႂ်း ဝီႇဝူဝ်ႇ ထီမ်း ၼႆႉၶႃႈၼေႃႈ။ ၶႃႈႁဝ်းတင်ႈၾူဝ်ႇတိူဝ်ႇမၼ်းဝႆႉတီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈဢဝ်ပၢင်လူင်ၵေႃႈလႆႈ၊ ၼမ်ႉၶူင်းၵေႃႈလႆႈ၊ ဢဝ်ဝႃႈ ယူႇၼီႇၶူတ်ႉၼႆၵေႃႈလႆႈၶႃႈၼေႃႈ။ ပေႃးဝႃႈႁဝ်းလူတ်ႇမႃးသႂ်ႇၼႂ်း SD ၵၢတ်ႉ မႅမ်ႇၵၢတ်ႉႁဝ်းႁႄ မႃးသႂ်ႇၼႂ်းၶိူင်ႈၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈ။ ႁဝ်းၶႃႈၵေႃႈ ဢၼ်ၼႆႉၶႃႈႁဝ်းလိူၵ်ႈပဵၼ်ပၢင်လူင်ၶႃႈၼေႃႈ။ ဢၼ်ၼႆႉပၢင်လူင် မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၶႃႈ။ ယူႇၼီႇၶူတ်ႉ ပၢင်လူင်ၶႃႈၼေႃႈ။ ႁဝ်းၶႃႈၵူတ်းတဵၵ်းဢၼ်ၼႆႉၶႃႈ ၼမ်းပႆသႂ်ႇ ဢၼ်ၼၼ်ႉၵေႃႈ ဢိၼ်ႇသတေႃး ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေလပ်းၶိူင်ႈၵႂႃႇၵမ်း ႁႂ်ႈၶိုၼ်းပိုတ်ႇမႃး ဢမ်ႇၸႂ်ႉၶၢဝ်းယၢမ်းႁိုင်ၶႃႈၼေႃႈ ၵမ်းလဵဝ်ၶႃႈ။ ပေႃးၸိူင်ႉၼႆ လႆႈဝႃႈ ၸႂ်ႉလႆႈယဝ်ႉၶႃႈၼေႃႈ။ ႁဝ်းၶႃႈၵႂႃႇပေႃႉတူၺ်းတီႈလိၵ်ႈဢၼ်ႁဝ်းသႂ်ႇၼၼ်ႉၶႃႈၼႃႇ။ ၼႆႉၶႃႈ မၼ်းလႆႈဝႃႈ ႁဝ်းၶဵၼ်ဝႃႈ ၸၢႆး ၼႆၼႆႉ မၼ်းၵေႃႈဢွၵ်ႇမႃး ၸၢႆး ယဝ်ႉၶႃႈၼႃႇ။ ၸၢႆး ၼႆႉၶႃႈ ၶိူဝ်းလႅင်း ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဢၼ်ၽိမ်းလႆႈလီငၢမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၶႃႈၵႂႃႇတူၺ်းၼႂ်း ယူႇထုပ်ႉ ၵေႃႈလႆႈၶႃႈၼေႃႈ။ ယူႇထုပ်ႉ မၼ်းမီးဝီႇတီႇဢူဝ်ႇ ဢၼ်ၼႆႉ ဝၢႆႇၾၢႆႇ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ႁဝ်းၶႃႈ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးၽိမ်းတူၺ်းတီႈၼႆႈၶႃႈၼေႃႈ ၼႂ်းယူႇထုပ်ႉၶႃႈၼေႃႈ ႁဝ်းၶႃႈၽိမ်းဝႃႈ ၸၢႆးၸိူင်းႁၢၼ် ႁိုဝ် ၸၢႆးသႅင်ၸွမ်ၾႃႉၼႆၶႃႈ။ ဢၼ်ၼႆႉၶႃႈၼႃႇ ၶႃႈတိုၵ်ႉၽိမ်းၸၢႆးမၼ်း သႃႉ သႃႉမၼ်းလၢႆလၢႆဝႆႉၶႃႈၼႆႉၼႃႇ ဢွၵ်ႇမႃး ၸၢႆးႁၢၼ်လႅင်း ၸၢႆးသႅင်ၸွမ်ၾႃႉ ၸၢႆးၸိူင်းႁၢၼ် ၸိူဝ်းၼႆႉၵေႃႈ တူၺ်းလႆႈမူတ်းၶႃႈၶႃႈၼေႃႈ။ ဢၼ်ၼႆႉႁဝ်းၶႃႈမႃးၸိူင်းလႅဝ်းၶႃႈ။ ၼႆႉၶႃႈ မၼ်းတေဢၢၼ်ႇလိၵ်ႈတႆး တီႈဢၼ်ပိူၼ်ႈဢဝ်လိၵ်ႈတႆးပၢင်လူင်တႅမ်ႈဝႆႉၸိူဝ်းၼၼ်ႉ မၼ်းတေၶိုၼ်ႈမႃးမူတ်းလႅဝ်းၶႃႈၼေႃႈ။ မၼ်းၵေႃႈ ဢမ်ႇယၢပ်ႇသင်ၶႃႈၼေႃႈ။ ဢၼ်ႁဝ်းလူတ်ႇၶီးပွတ်ႉမၼ်းၼၼ်ႉၵေႃႈ လူတ်ႇမႃးၼႂ်း ပလေးသတူဝ်း ၼႆၶႃႈၼေႃႈ။ လူတ်ႇမႃးႁႂ်ႈၵႂႃႇပိုတ်ႇၶီးပွတ်ႉမၼ်းဝႆႉၵႃႈၼၼ်ႉၵူၺ်းၶႃႈ။ ယဝ်ႉၵေႃႈ ဢၼ်လမ်ႇလွင်ႈတီႈသုတ်းၼႆႉတႄႉၵေႃႈ ပဵၼ် ဝီႇဝူဝ်ႇထိမ်း ၼႆၶႃႈၼေႃႈ။ ႁဝ်းၶႃႈလူတ်ႇမႃးတီႈၼႂ်း ဢိၼ်ႇထႃႇၼႅတ်ႉၶႃႈ တီႈဢၼ်ၵူၼ်း ၽူႈမီးပိင်ႇၺႃႇတႆးႁဝ်းၶဝ်ႁဵတ်းဢွၵ်ႇမႃးၶႃႈၼေႃႈ။ ႁဝ်းၶႃႈ ပေႃးဝႃႈလူတ်ႇမႃးၼႆၵေႃႈ ဢဝ်သႂ်ႇမႅမ်ႇၼၼ်ႉၵေႃႈ ပေႃးဝႃႈႁဝ်းဢဝ်ထူဝ်းရသပ်းႁဝ်းလူတ်ႇၵမ်းသိုဝ်ႈၼႆၵေႃႈ ဢမ်ႇတွင်ႈယၢႆႉ ၶၢႆႉၵႂႃႇၶၢႆႉမႃးၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈလူတ်ႇလႆႈမႃးယဝ်ႉ ႁဝ်းၶႃႈၵေႃႈဢဝ်မႃးသႂ်ႇႁႂ်ႈႁဵတ်းၸိူင်ႉတီႈၶႃႈႁဝ်းႁဵတ်းမိူဝ်ႈၵႆႈၼၼ်ႉၵူၺ်းၶႃႈၼေႃႈ။ ႁဝ်းၶႃႈၵေႃႈၵႂႃႇတီႈ ဝီႇဝူဝ်ႇထိမ်း တီႈဢၼ်ႁဝ်းလူတ်ႇမႃးၼၼ်ႉၶႃႈၼေႃႈ။ ၵေႃႈၵႂႃႇလိူၵ်ႈဢဝ်ၾွၼ်ႉတီႈဢၼ်ႁဝ်းၶႃႈၶႂ်ႈလႆႈၼၼ်ႉၵူၺ်းၶႃႈၼေႃႈ။ ႁဝ်းၶႃႈၵေႃႈပၢင်လူင်ၼႆၵေႃႈ လိူၵ်ႈဢဝ်ပၢင်လူင်၊ ၼမ်ႉၶူင်းၵေႃႈၼမ်ႉၶူင်း၊ မၼ်းၵုင်ႇၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈတဵၵ်း ဢိၼ်ႇသတေႃး ၼႆၶႃႈၼေႃႈ။ ၼမ်းပႆႇၸႂ်ႈ ဢၼ်ၼႆႉပဵၼ်လိၵ်ႈထႆးၶႃႈၼေႃႈ။ ၵေႃႈႁဝ်းၶႃႈတဵၵ်းၵမ်းလဵဝ်ဝႆႉၶႃႈၼေႃႈ။ ယဝ်ႉၵေႃႈမၼ်းတေလပ်းၼႃႈႁႂ်ႈၶိုၼ်ႈမႃးၵမ်းလဵဝ် ႁဝ်းၶႃႈၵေႃႈၸႂ်ႉလႆႈၵမ်းလဵဝ်ၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉၶဝ်ႁဵတ်းလႆႈႁင်းၵူၺ်းၵၼ်သေၵမ်းၶႃႈၼေႃႈ။ တေဢမ်ႇလႆႈမီးတၢင်းယၢပ်ႇၶိုတ်း သင်ၸိူဝ်ႉဝႃႈ ႁႃ ဝီႇဝူဝ်ႇထိမ်း ဢၼ်ၼႆႉ ဢမ်ႇလႆႈၼႆၶႃႈၵေႃႈ ၶွမ်းမႅၼ်ႉမႃးတီႈတႂ်ႈ ယူႇထုပ်ႉၶႃႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢႅတ်ႉမႃးတီႈ ၾဵတ်ႉပုၵ်ႉၶႃႈႁဝ်း ၸၢႆးၶိူဝ်းလႅင်းၼႆၶႃႈၼေႃႈ။ ပဵၼ်ၸိုဝ်ႈၽႃႇသႃႇဢင်းၵိတ်ႉဝႆႉၶႃႈၼေႃႈ။ ဢၼ်ၼႆႉၶႃႈ ၸိုဝ်ႈ ထၢမ်မႃးၶႃႈၼေႃႈ ၶႃႈတေသူင်ႇပၼ်ၶႃႈ။ သင်ၸိူဝ်ႉဝႃႈ ၽႂ်ႁႃဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ ၸိုဝ်ႈၾဵတ်ႉပုၵ်ႉ ဢၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁႃၼႂ်းၼႆၶႃႈၵေႃႈ သူင်ႇၶေႃႈၵႂၢမ်းမႃးထၢမ်လႆႈၶႃႈၼေႃႈ။ ၶႂ်ႈလႆႈ ပဵၼ် ဝီႇဝူဝ်ႇ ၼႆၶႃႈၼေႃႈ ယူႇတီႈၵႆ ဢမ်ႇတၼ်း ၵႂႃႇလူင်းတီႈပိူၼ်ႈမေႃၼႆ ၶႂ်ႈထမ်း ၶႂ်ႈလူင်းဢေႇ လူင်းႁင်းၵူၺ်းၼႆၶႃႈၼေႃႈ။ ၵေႃႈထၢမ်မႃးၶႃႈ ၶႃႈတေသူင်ႇပၼ်ၶႃႈၼေႃႈ။ လူတ်ႇႁႄႉၸၢမ်းတူၺ်းႁင်းၵူၺ်းၶႃႈၼေႃႈ။ မၼ်းၵေႃႈ မၢင်ပွၵ်ႈမၢင်လႂ်ၵေႃႈ တေႁဵတ်းႁႂ်ႈႁဝ်းငၢႆႈလူမ်ၸႂ်ၶိုၼ်ႈ တႃႇတေၵႂႃႇႁဵတ်း ၶဝ်ႈၸႂ်ၶႃႈၼေႃႈ မႃးႁဵတ်းၵၢၼ်ၼႂ်းမိူင်းပိူၼ်ႈၼၼ်ႉ ဝႃႈတႃႇတေလႆႈၵႂႃႇတၢင်းၼွၵ်ႈၼိုင်ႈၵမ်းၼႆၵေႃႈ ပေႃးဝႃႈဢမ်ႇၸႂ်ႈဝၼ်းယုတ်းဝၼ်းသင်ၼႆၵေႃႈ တေၵႂႃႇဢမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈႁဝ်းႁူႉလွၵ်းလၢႆးႁဵတ်းမၼ်းၼႆၶႃႈၵေႃႈ ၶႄႈ လူတ်ႇမႃးႁႄႉတင်ႈၵမ်းလဵဝ်ၵေႃႈ တေလႆႈဢၢၼ်ႇလိၵ်ႈတႆးလိၵ်ႈမၢၼ်ႈ မိူၼ်ပိူၼ်ႈ ယဝ်ႉၵေႃႈတေလႆႈလၢတ်ႈတေႃႇၵူၼ်းတၢင်းႁိူၼ်းတၢင်းယေး တီႈဢၼ်ၸႂ်ႉလိၵ်ႈတႆးၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶဝ်ဢမ်ႇပႆႇမေႃၼႆၵေႃႈ သင်ၸိူဝ်ႉဝႃႈႁဝ်းမေႃၼႆၵေႃႈ သိုပ်ႇလၢတ်ႈပၼ်ႁႂ်ႈၶဝ်လူင်းမိူၼ်ႁဝ်း ဢၼ်ႁဝ်းႁဵတ်းၵႂႃႇၼၼ်ႉၼႆၵေႃႈလႆႈၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ တေလႆႈလၢတ်ႈတေႃႇၵၼ် ပဵၼ်ၵႂၢမ်းတႆးႁဝ်းၶႃႈ တေလႆႈငၢႆႈလူမ်ၸႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးၸိူင်ႉႁိုဝ်ၵေႃႈလႆႈယူႇၶႃႈၼေႃႈ။ မႂ်ႇသုင်ၶႃႈ။